သုင်ၶႃႈ ဝၼ်းမိူဝ်ႈၼႆႉၵေႃႈ ထူပ်းၶႃႈတင်းသမ်ႇၽႃႇသၼႆႉ တီႈထႅင်ႈယဝ်ႉၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေဢဝ်လၢႆးတိုဝ်ႉတၢင်းဢၼ်ဝႃႈ လၢႆးၾင်းၽဵင်း လၢႆးထွမ်ႇၽဵင်းၼိူဝ်ယူႇထုပ်ႉသေ ပိၵ်ႉၼႃႈၸေႃးသေ ထွမ်ႇၵေႃႈလႆႈၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ မႃးတူၺ်းၸွမ်းၵၼ်ၶႃႈ။ ဢၼ်ၼၼ်ႉ ၸိူဝ်းႁဝ်းတေလႆႈမီးဢႅပ်ႉတူဝ်ၼႆႉၶႃႈၼေႃႈ။ ၶဝ်ႈၵႂႃႇလူတ်ႇၼႂ်း ပလေးသတူဝ်း လႄႈၶႃႈ။ ဢဝ်တင်းသုတ်း ၶဝ်ႈၵႂႃႇၼႂ်းတူၺ်း ပလေးသတူဝ်း ၸွမ်းၵၼ်ၶႃႈၼေႃႈ။ ၵေႃႈတႅမ်ႈဝႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပႆႇလႆႈတိတ်းတင်ႈၵေႃႈ တိတ်းတင်ႈသေၶႃႈၼေႃႈ။ ပေႃးတိတ်းတင်ႈမႃးယဝ်ႉၵေႃႈ ပိုတ်ႇၶႃႈၼေႃႈ။ ပိုတ်ႇယဝ်ႉၵေႃႈ ႁႂ်ႈႁဝ်းမႃးၼဵၵ်းပၼ်တီႈၼႆႈၶႃႈၼေႃႈ။ ၼဵၵ်းပၼ်ၼႆႉၼႃႇ။ ပေႃးဝႃႈမၢင်ၶိူင်ႈၼႆႉ မၼ်းတေၸႂ်ႉ ႁဝ်းၵေႃႈပိုတ်ႇပၼ်ၼႂ်းသတိင်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပိုတ်ႇၵႂႃႇ ပိုတ်ႇၼႂ်းသတိင်ႇယဝ်ႉၼႆႉ ယဝ်ႉၵေႃႈ ႁဝ်းမႃးသတၢတ်ႉပၼ်ၵၼ်ၼႆႉထႅင်ႈၵမ်းၶႃႈၼေႃႈ။ မၼ်းတေၶိုၼ်ႈမႃးဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇၼႃႈယူႇထုပ်ႉၶႃႈ။ မႃးၾင်းၽဵင်းၸွမ်းၵၼ်ၶႃႈ။ ဢေႃႈၶႃႈ သိုပ်ႇၼႆႉသေ ႁဝ်းၶႃႈတေလႆႈႁၼ်ထႅင်ႈ တၢင်းၵႃႈ ၸုမ်းသႅၼ်းႁုၼ်ႈမႂ်ႇၼႆၶႃႈဢေႃႈ။ တေမႃးၵႃႈပၼ် တၢင်းၵႃႈဢၼ်ႁွင်ႉၸိုဝ်ႈဝႃႈ ၶမ်ႈၶိုၼ်းပီမႂ်ႇ မိူင်းတႆးလီၵျေႃႇၸႂ်ၼႆၶႃႈဢေႃႈ။ ၶႅၼ်းတေႃႈ ပႂ်ႉပၼ်ႁႅင်းသေၵမ်းၶႃႈ။ ယွၼ်းသဵင်တူပ်းမိုဝ်း တွၼ်ႈႁပ်ႉ ၸုမ်းသႅၼ်းႁုၼ်ႈမႂ်ႇၼႆၶႃႈ။ ဢၼ်ၼႆႉၵေႃႈ မၼ်းတေႁၼ်ယူႇၼႆၶႃႈၼေႃႈ၊ မၼ်းတေပိၵ်ႉတႄႉၼႆၶႃႈၼေႃႈ။ ယဝ်ႉ ပေႃးၶႂ်ႈပိုတ်ႇၵေႃႈ ဢၼ်ၼႆႉၶႃႈၼေႃႈ။ ၶဝ်ႈၵႂႃႇၼႂ်း ၼင်ႇၼႆၵူၺ်းၶႃႈ။ ပေႃးဝႃႈ လႆႈၸႂ်ၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းၼဵၵ်းလၢႆႉ ၼဵၵ်းသျႄး ၼဵၵ်းသပ်ႉသၶရၢႆႉ ပၼ်သွင်ၶႃႈသေၵမ်းၶႃႈ။ ၵွၼ်ႇၵႆႉၺႃးၵၼ်ထႅင်ႈၼႂ်းၶလိပ်ႉၼႃႈၶႃႈၼေႃႈ။ မႂ်ႇသုင်ၶႃႈ။